မိူဝ်ႈပႆႇမီးသမ်ႉ ႁိူဝ်းယွၼ်ႉႁဵတ်းႁႃ တႃႇတေလႆႈငိုၼ်းၶမ်းမႃး၊ ပေႃးႁဵတ်းႁႃလႆႈမႃးယဝ်ႉသမ်ႉ ႁိူဝ်းယွၼ်ႉတႃႇတေထိင်းသိမ်းငိုၼ်းၶမ်းၶိုၼ်း။ မိူဝ်ႈပႆႇမီးငိုၼ်းၶမ်းၵေႃႈ ယွၼ်ႉၶႂ်ႈမီးငိုၼ်းၶမ်းလႄႈ ၼွၼ်းပေႃးဢမ်ႇလပ်း။ ၶူဝ်းၶွင်ၼွၵ်ႈတူဝ်ႁဝ်းၼၼ်ႉ မီးၵေႃႈဢမ်ႇလႆႈၵတ်းယဵၼ်ယွၼ်ႉမၼ်း၊ ဢမ်ႇမီးၵေႃႈဢမ်ႇလႆႈၵတ်းယဵၼ်ယွၼ်ႉမၼ်း။ ပေႃးႁဝ်းၶႂ်ႈလႆႈလွင်ႈၵတ်းယဵၼ် ပေႃးဝႃႈၼႆၸိုင် ႁဝ်းလူဝ်ႇလႆႈမီးၶူဝ်းၶွင်ငိုၼ်းၶမ်းလေႃးၵုတ်ႉတရႃႇဢေႃႈ။ ၶူဝ်းၶွင်ငိုၼ်းၶမ်းလေႃးၵီႇၼၼ်ႉ မၼ်းပဵၼ်ၶူဝ်းၶွင်ႁဝ်းၸူဝ်ႈၵႅပ်ႉၸူဝ်ႈၵမ်းၵူၺ်း။ ပေႃးလူမ်းထူၺ်ႈၸႂ်ႁဝ်းသဵင်ႈၵႂႃႇယဝ်ႉၵေႃႈ ပိူၼ်ႈပေႃးႁိမ်ၵၼ်ယူႇၽၢႆႇလင်ႁဝ်းယဝ်ႉဢေႃႈ။ ၶူဝ်းၶွင်ငိုၼ်းၶမ်းလေႃးၵုတ်ႉတရႃႇၼၼ်ႉသမ်ႉ ဢမ်ႇမီးၽႂ်ၵေႃႉလႂ်မႃးႁိမ်ဢဝ်ႁဝ်းလႆႈ။ ႁဝ်းဢမ်ႇလႆႈမႆႈၸႂ်ၸွမ်းမၼ်း။ ယိင်ႈႁဝ်းမီးၼမ်ၵႃႈႁိုဝ်ၵေႃႈ လွင်ႈတၢင်းၵတ်းယဵၼ်မၼ်းမီးၼမ်တၢၼ်ႇၼၼ်ႉဢေႃႈ။ ဢၼ်ႁဝ်းတေလႆႈၵႂႃႇၸွမ်း မိူဝ်ႈႁဝ်းတၢႆၵႂႃႇၼၼ်ႉၵေႃႈ မီးၵၢၼ်လီၵုသူဝ်ႇ ဢၼ်ႁဝ်းလႆႈႁဵတ်းဝႆႉၸိူဝ်းၼၼ်ႉၵူၺ်း။ ဢၼ်တေၸပ်းၸွမ်းႁွမ်းပႆႁဝ်းယူႇတႃႇသေႇၼၼ်ႉၵေႃႈ မီးလွင်ႈလီလႄႈ လွင်ႈႁၢႆႉ ဢၼ်ႁဝ်းလႆႈႁဵတ်းဝႆႉၼၼ်ႉၵူၺ်းဢေႃႈ။ ပေႃးၶႂ်ႈႁႂ်ႈတူဝ်ၸႂ်ၵတ်းယဵၼ်ၵေႃႈ ၶတ်းၸႂ်ႁဵတ်းၵၢၼ်တၢင်းလီဝႆႉၼမ်ၼမ်လႄႈ။